မႂ်ႇသုင်ၶႃႈ ဝၼ်းမိူဝ်ႈၼႆႉ ၶႃႈၼၢင်းသႅင်ၵေႃႈ တေမႃးႁဵတ်းၵိၼ် ၼမ်ႉဢွႆႈသွၵ်ႇၶဝ်ႈၼႆၶႃႈဢေႃႈ။ ၵွၼ်ႉၶဝ်ႈလိူတ်ႇလိူတ်ႇ ၵွၼ်ႉၶဝ်ႈသုၵ်း သႂ်ႇၼႂ်းဝၢၼ်ႇသေ ၶိုၼ်းၵႂႃႇသွႆးၼမ်ႉဢွႆႈ သႂ်ႇၼႂ်းၶဝ်ႈ ၶိုၼ်းၵႂႃႇဢဝ်ၼမ်ႉၵတ်း ဢမ်ႇၼၼ် ၼမ်ႉဢုၼ်ႇၵေႃႈလႆႈ သႂ်ႇၼႂ်းၶဝ်ႈႁႄ ၵဝ်ၵဝ်ႁႄၵေႃႈ ၵိၼ်လႆႈယဝ်ႉၶႃႈ။ ဢၼ်ၼႆႉပဵၼ် ၼမ်ႉဢွႆႈသွၵ်ႇၶဝ်ႈၼႆၶႃႈဢေႃႈ။ ၼမ်ႉဢွႆႈသွၵ်ႇၶဝ်ႈ သေဢမ်ႇၵႃး မိူၼ်ၼင်ႇ မၢၵ်ႇမႆႉ တၵႃႉမၢၵ်ႇမႆႉ ၵပ်းၶဝ်ႈၸိူဝ်းၼႆႉၵေႃႈ ၵိၼ်လႆႈၶႃႈဢေႃႈ။ မၢၵ်ႇၵဵင်ၵပ်းၶဝ်ႈ ၵူၺ်ႈၵပ်းၶဝ်ႈ တႅင်ၽၢင်ၵပ်းၶဝ်ႈ တႅင်သၢင်ႈၵပ်းၶဝ်ႈ မုၵ်ႉၵပ်းၶဝ်ႈ ၼေႃႇၵပ်းၶဝ်ႈ ႁဵပ်းၵပ်းၶဝ်ႈ ၽၵ်းယိူဝ်ႈၼၢင်းၶဵဝ်ၵပ်းၶဝ်ႈ ၸိူဝ်းၼႆႉ ပဵၼ်ၽၵ်းဢသၢၵ်ႈလွတ်ႈ ပေႃးမိုတ်ႈမၵ်ႉတႄႉ ပဵၼ်ဢၼ်ဝၢၼ်ဝႆႉယူႇၶႃႈဢေႃႈ။